မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၾူၼ်လူမ်းၼႆၶႃႈ။ ဢေႃႈ ၼႆႉၵေႃႈ မီးၶၢဝ်ႇငၢဝ်းဝႃႈ ၾူၼ်တေၸၢင်ႈတူၵ်းၼမ်တူၵ်းႁႅင်းထႅင်ႈယဝ်ႉ ဝႃႈၼင်ႇၼႆ။ ၼႂ်းဝၼ်းထီႉ 10 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၸၢင်ႈမီးၾူၼ်တူၵ်း မၢင်ပိုၼ်ႉတီႈၵေႃႈ တေတူၵ်းႁႅင်းတႄႉတႄႉ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈႁပ်ႉႁူႉသေ ၾၢင်ႉသတိ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈဢွၵ်ႇၶၢဝ်းတၢင်း ႁႂ်ႈငိူင်ႉဝႄႈ လွင်ႈယူႇတႂ်ႈတူၼ်ႈမႆႉ တႂ်ႈပၢႆႉၶူဝ်းသၼႃး ၸေႃႇၺႃႇ တႂ်ႈသဝ်ၾႆးၾႃႉ ႁိမ်းၸမ်သဝ်ၾႆးၾႃႉ လႄႈၸိူဝ်းၼၼ်ႉ။ လိူဝ်သေၼၼ်ႉ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ၽုၵ်ႇမွၵ်ႇမၢၵ်ႇၶႃႈၶူဝ် မၢၵ်ႇၶဝ်ႈတဝ်ႈၼမ်ႉၼႆၵေႃႈ ႁႂ်ႈလႆႈႁၢင်ႈႁႅၼ်းပႃး တွၼ်ႈတႃႇလၢႆးႁႄႉၵင်ႈ ၼင်ႇႁိုဝ် ၶူဝ်းသူၼ်ၶူဝ်းႁိူၵ်ႈၸဝ်ႈၵဝ်ႇၼၼ်ႉ တေလႆႈႁပ်ႉၽွၼ်းတုမ်ႉယွၼ်ႈဢေႇတီႈသုတ်း ႁဵတ်းၸိူင်ႉၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇဝႆႉႁိမ်းၾင်ႇၼမ်ႉ ယူႇႁိမ်းပၢၼ်းတပ်ႉလွႆ ယူႇၸမ်ၾင်ႇႁိူၵ်ႈလႄႈၸိူဝ်းၼႆႉၵေႃႈ ႁႂ်ႈလႆႈသတိပႃး လွင်ႈလိၼ်ၵူၼ်ႇလိၼ်ပင်း ၼမ်ႉထူမ်ႈၼမ်ႉၼွင်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈ တီႈၼႂ်းမိူင်းထႆးတွၼ်ႈၼိူဝ် ဢၼ်ၾူၼ်တေၸၢင်ႈတူၵ်းၼႆႉ တေလႆႈဝႃႈ ၸၢင်ႈတူၵ်းႁႅင်းထိုင် 70% ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ တီႈဢၼ်တေၸၢင်ႈတူၵ်းတႄႉၵေႃႈ မိူၼ်ၼင်ႇတီႈၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး ၽယဝ်း ၽႄႈ ၼၢၼ်ႈ ဢူႈတရတိတ်ႉ လမ်းၽုၼ်း လမ်းပၢင်း သုၶူဝ်ထႆး တၢၵ်ႇ ၵမ်ႇၽႅင်ၽဵတ်ႉ ၽိၸိတ်ႉ ၽိသၼုလူၵ်ႈ လႄႈ ၽဵတ်ႉၶျပုၼ်း ၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းတႄႉၵေႃႈ တိုဝ်ႉတၢင်းဢၼ်ၾူၼ်တေတူၵ်းၼႆႉ ၸၢင်ႈတူၵ်းႁႅင်းၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်သေ ၾၢင်ႉၵၼ်ၼမ်ၼမ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ လိူဝ်သေၼၼ်ႉ ပီႈၼွင်ႉၶႃႈ ဢၼ်ယူႇဝႆႉတီႈတၢင်းပွတ်းတွၼ်ႈလႅၼ်လိၼ် ပႃးၸဵမ်တီႈၼႂ်းမိူင်းတႆးၼႆႉၵေႃႈ ႁႂ်ႈလႆႈၾၢင်ႉသတိၵၼ်ပႃး ၵဵဝ်ႇၵပ်းလူၺ်ႈလွင်ႈ ၾူၼ်တူၵ်းႁႅင်း ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းသေၵမ်းၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။